မႂ်ႇသုင်ၶႃႈ ႁႂ်ႈလႆႈလွင်ႈၼိမ်သဝ်းတီႈထႃႇဝရႃႉၽြႃးပဵၼ်ၸဝ်ႈသေၵမ်း။ ဝၼ်းမိူဝ်ႈၼႆႉ ၶႃႈႁဝ်းမီးတြႃးႁူဝ်ၶေႃႈဝႃႈ ၽႂ်ႁပ်ႉၵေႃႈၽႂ်လႆႈၼႆၶႃႈ။ ၶႂ်ႈဢဝ်တြႃးဢၼ်မီးႁူဝ်ၶေႃႈၼႆႉသေ ၶႂ်ႈမႃးႁေႃးလၢတ်ႈၼႄပီႈၼွင်ႉၶဝ်ၶႃႈဢေႃႈ။ ပီႈၼွင်ႉၵမ်ႈၽွင်ႈမႃးထၢမ်တီႈၶႃႈႁဝ်း တြႃးၶရိတ်ႉယၢၼ်ႇၼႆႉ မၼ်းငၢႆႈၼႃႇၼႆၶႃႈဝႃႈ။ ပုၼ်ႈတႃႇတေလႆႈလွင်ႈၵႄႇၶျွတ်ႈ ပုၼ်ႈတႃႇတေလႆႈပူၼ်ႉလွတ်ႈၼႂ်းငရၢႆးၼႆႉ ဢမ်ႇလႆႈၵျၢင်ႉၵမ်ႁဵတ်းလွင်ႈတၢင်းလီဢီႈသင် မၼ်းငၢႆႈၼႃႇတႄႉၼႆ မီးၵူၼ်းလၢတ်ႈၸိူင်ႉၼင်ႇၼႆၶႃႈ။ မၼ်းၸႂ်ႈယူႇၶႃႈ။ ပေႃးထွမ်ႇတႄႉဝႃႈ မၼ်းဢၢပ်ႈငၢႆႈတႄႉၶႃႈ။ ဢမ်ႇလႆႈၵျၢင်ႉၵမ်သေလႄႈ တေလႆႈလွတ်ႈဢွၵ်ႇၼႂ်းငရၢႆးၶႃႈ။ ၵွပ်ႈပိူဝ်ႈသင်လႄႈ လႆႈဝႃႈၸိူင်ႉၼႆၼႆ ၵွပ်ႈပိူဝ်ႈဝႃႈ တြႃးၶရိတ်ႉယၢၼ်ႇၼႆႉ မၼ်းပဵၼ်တြႃးၸဝ်ႈၵႄႇၶျွတ်ႈၶႃႈ။ တြႃးတၢင်းၵႄႇၶျွတ်ႈဢၼ်ၼႆႉ မၼ်းပဵၼ်တြႃးၸဝ်ႈၵႄႇၶျွတ်ႈၶႃႈဢေႃႈ။ ၵွပ်ႈသင်လႄႈ ၶႃႈလႆႈလၢတ်ႈၸိူင်ႉၼႆၼႆ ၼမ်ႉတွၼ်းသမ်ႇမႃႇတြႃး သွၼ်ၶႃႈႁဝ်း ၼႂ်းၵျၢမ်းလိၵ်ႈထႃႇဝရႃႉၽြႃးပဵၼ်ၸဝ်ႈတႄႉ ၵူၼ်းႁဝ်းၼႆႉ ၵျၢင်ႉၵမ်ဢမ်ႇလႆႈၶႃႈ။ ပုၼ်ႈတႃႇတေပူၼ်ႉလွတ်ႈလႆႈၼႂ်းငရၢႆး လွင်ႈၸီႇယၢင်ႇဢၼ်ၼႆႉ ၵျၢင်ႉၵမ်သေဢမ်ႇပဵၼ်လႆႈ။ လွင်ႈတၢင်းၵျၢင်ႉၵမ် လွင်ႈၶတ်းၸႂ်ႁဵတ်းလွင်ႈတၢင်းလီၵူၼ်းႁဝ်းၼႆႉ မၼ်းႁၢင်ႈဝႆႉၼႃႇ ၽၢႆႇၼႃႈထႃႇဝရႃႉၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ၵိူတ်ႇမႃးၼႂ်းဢပျတ်ႈလွင်ႈဢမ်ႇလီလႄႈ ၶႃႈႁဝ်း ဢမ်ႇၵျၢင်ႉၵမ်ႁဵတ်းလႆႈလွင်ႈလီၶႃႈ။ လွင်ႈတၢင်းၵၢၼ်ဢၼ်လီ ဢၼ်ႁဝ်းၶတ်းၸႂ်ႁဵတ်းလႄႈ လွင်ႈၵၢၼ်ဢၼ်ဢမ်ႇလီ ဢၼ်ႁဝ်းႁဵတ်း ပေႃးဝႃႈႁဝ်းၶႃႈမႃးႁဵဝ်ႈၵၼ် လွင်ႈတၢင်းလီႁဝ်းႁဵတ်းၼႆႉ မၼ်းဢေႇၼႃႇ လိူဝ်သေလွင်ႈဢၼ်ဢမ်ႇလီၶႃႈဢေႃႈ။ ဢပျတ်ႈႁဝ်းၼႆႉ မၼ်းယႂ်ႇ လိူဝ်သေတၢင်းလီဢၼ်ႁဝ်းႁဵတ်းၶႃႈ။ ၵွပ်ႈၼၼ် တြႃးၶရိတ်ႉယၢၼ်ႇၼႆႉ မၼ်းဢမ်ႇၸႂ်ႈတြႃး ဢၼ်သွၼ်ပၼ်ႁႂ်ႈၶတ်းၸႂ်ႁဵတ်းလွင်ႈလီသေ ပူၼ်ႉလွတ်ႈၼႂ်းငရၢႆးၶႃႈ။ ပေႃးဝႃႈၸိူင်ႉၼႆ ၶရိတ်ႉယၢၼ်ႇၼႆႉ ဢမ်ႇလူဝ်ႇလႆႈႁဵတ်းလွင်ႈလီယဝ်ႉႁႃႉ။ ၶရိတ်ႉယၢၼ်ႇၼႆႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇႁႃႉ။ မီးၶေႃႈတေတွင်ႈထၢမ်ၸိူင်ႉၼင်ႇၼႆၶႃႈ။ ၵူၺ်းၵႃႈ ၸိူဝ်းၸဝ်ႈၵူၼ်းယုမ်ႇမၢတ်ႈ ၶရိတ်ႉယၢၼ်ႇဢၼ်ၸႅတ်ႈၸၢင်ႇတႄႉတႄႉၼႆႉ ဢမ်ႇႁၢႆႉ ဢမ်ႇမိူၵ်ႈ ဢမ်ႇလိူင်ႇၶႃႈ။ တြႃးၶရိတ်ႉယၢၼ်ႇႁဝ်းၶႃႈ ၼင်ႇႁိုဝ်တေႁဵတ်းလွင်ႈလီ မီးလွင်ႈတၢင်းဢၼ်သင်ႇသွၼ်ဝႆႉတင်းၼမ်ၶႃႈဢေႃႈ။ ၵူၺ်းၵႃႈ ဢမ်ႇသင်ႇသွၼ်ဢၼ်လႂ်ၼႆ ၼင်ႇႁိုဝ်တေပူၼ်ႉလွတ်ႈလႆႈၼႂ်းလွင်ႈတၢင်းၸီႇယၢင်ႇၾႆးငရၢႆးၼႆႉ တႃႇတေၵျၢင်ႉၵမ်ႁဵတ်းလွင်ႈလီသေ ပူၼ်ႉလွတ်ႈလႆႈတႄႉ ဢမ်ႇသင်ႇသွၼ်ၶႃႈ။ ပေႃးၼၼ် ပုၼ်ႈတႃႇတေပူၼ်ႉလွတ်ႈလႆႈၼႂ်းလွင်ႈၸီႇယၢင်ႇၾႆးငရၢႆးၼႆႉ ပဵၼ်လွၵ်းလၢႆးၸိူင်ႉႁိုဝ်လႃႇ ၼႂ်းတၢင်းယုမ်ႇမၢတ်ႈၶရိတ်ႉယၢၼ်ႇႁဝ်းၶႃႈၼႆႉ မၼ်းပဵၼ် မိူၼ်ၼင်ႇၶႃႈႁဝ်းလၢတ်ႈဝႆႉၼႂ်းႁူဝ်ၶေႃႈၶႃႈႁဝ်း ၽႂ်ႁပ်ႉၵေႃႈၽႂ်လႆႈဝႆႉဢေႃႈ ဢၼ်ၼႆႉ မၼ်းပဵၼ်ဢၼ်လႂ်ၼႆ မၼ်းပဵၼ်လွင်ႈတၢင်းယုမ်ႇမၢတ်ႈၶႃႈဢေႃႈ။ တၢင်းယုမ်ႇမၢတ်ႈဢၼ်ၼိုင်ႈ တေႁဵတ်းႁႂ်ႈႁဝ်းပူၼ်ႉလွတ်ႈလႆႈၼႂ်းၾႆးငရၢႆးလွင်ႈၸီႇယၢင်ႇၶႃႈ။ ယုမ်ႇမၢတ်ႈဢၼ်လႂ်ၼႆ ယုမ်ႇမၢတ်ႈၸဝ်ႈၵႄႇၶျွတ်ႈၶႃႈဢေႃႈ ပီႈၼွင်ႉဢိူၺ်း။ ဝၼ်းမိူဝ်ႈၼႆႉ ထႃႇဝရႃႉၽြႃးပဵၼ်ၸဝ်ႈ ၸဝ်ႈၽၢၼ်ႇသၢင်း ၸဝ်ႈယေႇသုၶရိၸ်ႈ ႁၵ်ႉၵူၼ်းလေႃးၵႃႉၵူႈၵေႃႉၶႃႈ။ ၵွပ်ႈပိူဝ်ႈတၢင်းႁၵ်ႉဢၼ်ၼႆႉလႄႈ မၼ်းၸဝ်ႈၶၢမ်ႇၸႂ်မႃးၼႂ်းလေႃးၵႃႉၼႆႉ ပဵၼ်ၽြႃးဢၼ်ပဵၼ်ၼၢမ်ႇဝိၺၢၼ်ႇသေတႃႉ မႃးၶၢမ်ႇဢဝ်ၶၢပ်ႈၵူၼ်းႁဝ်း မႃးၵိူတ်ႇလဵင်ႉမႃးၼႂ်းလေႃးၵႃႉၼႆႉသေ ပဵၼ်ၵူၼ်းမိူၼ်ၼင်ႇႁဝ်းၶႃႈသေလႄႈ မႃးၶၢမ်ႇတၢႆပၼ်ၼိူဝ်သဝ်မႆႉဝႃးမိုဝ်း ၶၢမ်ႇၸီႇယၢင်ႇပၼ် ပုၼ်ႈတႃႇဢပျတ်ႈၵူၼ်းႁဝ်းယဝ်ႉၶႃႈဢေႃႈ။ ၶၢမ်ႇၸီႇယၢင်ႇပၼ် ၼိူဝ်သဝ်မႆႉဝႃးမိုဝ်းယဝ်ႉၶႃႈ။ တၢႆယဝ်ႉ ၼႂ်း 3 ဝၼ်းၼႆႉ ၶိုၼ်းဢသၢၵ်ႈလိပ်းမႃးၶႃႈဢေႃႈ။ ၸဝ်ႈပႃးၼႆႉ ပဵၼ်ၽြႃးဢသၢၵ်ႈလိပ်းၶႃႈ။ ၽူႈလႂ်ပေႃးႁပ်ႉယုမ်ႇမၢတ်ႈဢဝ်မၼ်းၸဝ်ႈပဵၼ်ၸဝ်ႈၵႄႇၶျွတ်ႈ ၼႂ်းၸူဝ်ႈပၢၼ်ၵူၼ်းၵေႃႉၼၼ်ႉ တေလႆႈလွင်ႈၵႄႇၶျွတ်ႈ လွင်ႈၸီႇယၢင်ႇၾႆးငရၢႆးၶႃႈ။ ၼႂ်းၵျၢမ်းလိၵ်ႈယေႃးႁၢၼ်ႇ တွၼ်ႈ 1 မၢႆ 12 တီႈၶဝ်ၸိူဝ်းဢၼ်ႁပ်ႉတုင်းဢဝ်မၼ်းၸဝ်ႈလႄႈ မၼ်းၸဝ်ႈၼႆႉပဵၼ်ၸဝ်ႈယေႇသုၶရိၸ်ႈၶႃႈ သမ်ႉယုမ်ႇမၢတ်ႈမၼ်းၸဝ်ႈၸိူဝ်းၼၼ်ႉ ၵႃႈမီးတင်းသဵင်ႈတင်းလူင်သမ်ႉ မၼ်းၸဝ်ႈပၼ်ဢၶႂၢင်ႉတၼ်းၶူဝ်း ဢၼ်လႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢေႃႈၼႆ။ ၽႂ်ယုမ်ႇၽႂ်ႁပ်ႉၵေႃႈ ၽႂ်လႆႈၵူၺ်းၶႃႈ။ မိူၼ်ၼင်ႇၶဝ်ႈ ပေႃးၽႂ်ၵိၼ်ၵေႃႈ ၽႂ်ဢိမ်ႇၵူၺ်းၶႃႈ။ ၽူဝ်ၵိၼ်လႄႈမေးဢမ်ႇဢိမ်ႇ၊ မေးၵိၼ်လႄႈၽူဝ်ဢမ်ႇဢိမ်ႇၶႃႈ။ တြႃးၵႄႇၶျွတ်ႈၼႆႉၵေႃႈ ၸဝ်ႈယေႇသု ပၼ်လွင်ႈၵႄႇၶျွတ်ႈၵူၼ်းတင်းလၢႆယဝ်ႉ၊ ၽႂ်ႁပ်ႉၵေႃႈ ၽႂ်လႆႈၵူၺ်းဢေႃႈၼႆ ၶႃႈၶႂ်ႈမႃးလၢတ်ႈၼႄဢိတ်းၼိုင်ႈၶႃႈ။ ႁႂ်ႈထႃႇဝရႃႉၽြႃးပဵၼ်ၸဝ်ႈ ပၼ်တၢင်းလီမင်ႇၵလႃႇ တီႈပီႈၼွင်ႉၶဝ်ၵူႈၵေႃႉသေၵမ်းၶႃႈ။